ၶၢဝ်ႇ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၸတ်းႁဵတ်းပၢင်တၢၼ်ႈၶႆႈ ဝၼ်းထူၼ်ႈသၢမ် ၵူၼ်းမိူင်းတႆးပွတ်းႁွင်ႇၵေႃႈ မႃးၶဝ်ႈႁူမ်ႈၸွမ်း ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 12 6 လိူၼ် ပီ 2026 လိူၼ် 7 လွင်ႈ 13 ၶမ်ႈ ပီတႆး 2120 ၼီႈ လုမ်းဢုပ်ႉပိူင်ႇပိုၼ်ႉတီႈ ၼႃႈတီႈမၢႆ 3 RCSS ၼႂ်းႁူဝ်ၸုမ်း 2 လႄႈ ႁူဝ်ၸုမ်း 4 သိုပ်ႇၸတ်းႁဵတ်းပၢင်တၢၼ်ႈၶႆႈထႅင်ႈ တီႈဝတ်ႉၵျွင်းၵုင်းမူင်ႈ ဢိူင်ႇၵုင်းမူင်ႈ ၸႄႈဝဵင်းၼမ်ႉၸၢင် မီးသင်ႇၶႃႇလႄႈ ၽူႈယႂ်ႇၵူၼ်းလူင် ၵူၼ်းသိုၵ်းၵူၼ်းမိူင်း လၢႆလၢႆၸၢဝ်းၶိူဝ်း ၶိုၼ်ႈႁွတ်ႈထွမ်ႇငိၼ်း တင်းသဵင်ႈတင်းမူတ်း မီး 1557 ၵေႃႉ။ ၼႂ်းၼၼ်ႉ ပႃးတင်းၵူၼ်းမိူင်းတႆးပွတ်းႁွင်ႇၵေႃႈ မႃးၶိုၼ်ႈႁွတ်ႈထွမ်ႇငိၼ်းၸွမ်းၼႆယူႇယဝ်ႉ။ ၶၢဝ်းယၢမ်း 9 မူင်း 40 ၽူႈၸတ်းၵၢၼ်ၼႃႈတီႈဢုပ်ႉပိူင်ႇမၢႆ 3 ၵပ်းသိုပ်ႇပၼ် ၸိုဝ်ႈၽူႈတၢၼ်ႈၶႆႈလႄႈ မွၵ်ႇလၢတ်ႈပိုတ်ႇပၢင်ၵႂႃႇဝႃႈ ယိူင်းဢၢၼ်းဢၼ်လႆႈၸတ်းပၢင်တၢၼ်ႈၶႆႈၼႆႉ ၶႂ်ႈႁႂ်ႈၵူၼ်းဝၢၼ်ႈၵူၼ်းမိူင်းႁဝ်း ႁူႉယဝ်ႉႁႂ်ႈႁူႉထႅင်ႈ ၵေႃႈပိူင်ၼိုင်ႈ၊ ယဝ်ႉၵေႃႈ ႁႂ်ႈၵူၼ်းမိူင်းႁဝ်း တီႈၼိုင်ႈလႄႈတီႈၼိုင်ႈ ႁႂ်ႈမေႃၶဝ်ႈဢွၵ်ႇၵၼ် ၸဵမ်ၸိူဝ်းၼႆႉၵေႃႈပႃး ဝႃႈၼႆ။ ၼႂ်းၼၼ်ႉ ၸဝ်ႈၸရေးၵေႃႇမိူင်း တၢၼ်ႈၶႆႈႁူဝ်ၶေႃႈဝႃႈ သူၼ်တၢင်းႁူႉ ၶၢဝ်းတၢင်းႁိုင် 2 ၸူဝ်ႈမူင်းၶိုင်ႈ ၸင်ႇလႆႈၵိုတ်းယင်ႉၵိၼ်ၶဝ်ႈဝၼ်း။ ထိုင်မႃး 12 မူင်း 45 ၸင်ႇတႄႇပၢင်တၢၼ်ႈၶႆႈၶိုၼ်းလႄႈ ၼၢင်းသႅင်ပႅင်း လႆႈသိုပ်ႇတၢၼ်ႈၶႆႈႁူဝ်ၶေႃႈဝႃႈ ပၢႆးမွၼ်းလႄႈ တူင်ႇဝူင်းၵူၼ်း။ ၸဝ်ႈၶူးသီရိထမ်ႇမ ဝဵင်းဢိၼ်း တၢၼ်ႈၶႆႈၵႂႃႇလူၺ်ႈႁူဝ်ၶေႃႈဢၼ်ဝႃႈ သီႇသိူဝ်းသႃႇ ၼႆယဝ်ႉ။ ဝၢႆးတၢၼ်ႈၶႆႈသၢမ်ၸဝ်ႈ လႆႈတၢၼ်ႈၶႆႈယဝ်ႉတူဝ်ႈၵႂႃႇၼၼ်ႉ ၽူႈၸတ်းၵၢၼ်ၼႃႈတီႈဢုပ်ႉပိူင်ႇမၢႆ 3 ဢဝ်ဝႂ်ယုၵ်ႉယွင်ႈလႄႈ ဢဝ်ၵုင်ႇမုၼ် ၽူႈတၢၼ်ႈၶႆႈလႄႈ လူႇတၢၼ်းငိုၼ်းတွင်း တၢမ်တီႈၽူႈတၢၼ်ႈၶႆႈၶဝ်ၸဝ်ႈသေ သိုပ်ႇဢွၼ်ႁူဝ်လူႇတၢၼ်းယၢပ်ႇၼမ်ႉၵႂႃႇ။ ပၢင်တၢၼ်ႈၶႆႈၵေႃႈယဝ်ႉတူဝ်ႈ ၶၢဝ်းယၢမ်း 15 မူင်း ဢမ်ႇၼၼ် 3 မူင်းပၢႆ 15 မိၼိတ်ႉၼၼ်ႉယူႇယဝ်ႉ။ ၵူၼ်းမိူင်းသႅၼ်ဝီ ၸိူဝ်းမႃးၶဝ်ႈႁူမ်ႈထွမ်ႇငိၼ်း လၢတ်ႈတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ ပဵၼ်တီႈဢၼ်လီၶႂ်ႈယုၵ်ႉယွင်ႈတႄႉတႄႉၶႃႈ။ လႆႈမႃးႁၼ် ပိုၼ်ႉတီႈမိူင်းတႆးပွတ်းၸၢၼ်းၼႆႉ မီးလွင်ႈထၢင်ႇႁၢင်ႈလွတ်ႈလႅဝ်း ၵူၼ်းမိူင်းၵေႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ပၢင်တၢၼ်ႈၶႆႈ မိူဝ်ႈဝႃးမိူဝ်ႈသိုၼ်းၼႆႉ မီးၵူၼ်းတီႈၸမ်တီႈၵႆ ၶတ်းၸႂ်ၶဝ်ႈမႃးၶိုၼ်ႈႁွတ်ႈ ႁူဝ်ႁဵင်မၼ်းလၢႆလၢႆ။ ပေႃးမႃးတူၺ်းၼႂ်းပိုၼ်ႉတီႈႁဝ်းၶႃႈသမ်ႉ ဝၢႆးသေ တပ်ႉသိုၵ်းတၢင်ႇမူႇတၢင်ႇၸုမ်း မႃးဢုပ်ႉပိူင်ႇယဝ်ႉ ဢမ်ႇလႆႈထၢင်ႇႁၢင်ႈ ႁဵတ်းၸိူင်ႉၼင်ႇၼႆ တေႁဵတ်းပၢင်ႁူပ်ႉထူပ်း ပၢင်ၵုမ်ၵေႃႈလီ တိုၼ်းႁႂ်ႈလႆႈၶႂၢင်ႉ တီႈၸုမ်းသိုၵ်းၸိူဝ်းၼၼ်ႉၵွၼ်ႇ ၸင်ႇၸၢင်ႈႁဵတ်းလႆႈဢေႃႈ။ ပေႃးဢမ်ႇထၢမ်ၶဝ်သေ ႁဵတ်းလူင်းၵႂႃႇၵေႃႈ ၶဝ်တေမႃးၸႅတ်ႈထၢမ်ယဝ်ႉ။ ၵၢင်ၸႂ်ႁဝ်းၶႃႈတႄႉ ၼႂ်းပိုၼ်ႉတီႈႁဝ်းၶႃႈၵေႃႈ ၶႂ်ႈႁႂ်ႈမီးပၢင်တၢၼ်ႈၶႆႈ ၸိူင်ႉၼင်ႇၼႆယူႇ လၢတ်ႈၼႄၼင်ႇၼႆ။ ပၢင်တၢၼ်ႈၶႆႈ ၼႃႈတီႈဢုပ်ႉပိူင်ႇမၢႆ 3 ဢၼ်လႆႈၸတ်းႁဵတ်းမႃး ၶၢဝ်းတၢင်း 3 ဝၼ်း တင်ႈတႄႇဝၼ်းထီႉ 10 လိူၼ်ၸုၼ်ႇ ပီ 2026 လႆႈၸတ်းႁဵတ်းတီႈဝဵင်းလၢင်းၶိူဝ်း၊ ၼႂ်းဝၼ်းထီႉ 11 လိူၼ်ၸုၼ်ႇ ပီ 2026 ၸတ်းႁဵတ်းတီႈဝဵင်းမိူင်းၼၢႆး လႄႈ ၼႂ်းဝၼ်းထီႉ 12 လိူၼ်ၸုၼ်ႇ ပီ 2026 ၸတ်းႁဵတ်းတီႈၼႂ်းတူင်ႇဝဵင်းၼမ်ႉၸၢင်ယူႇယဝ်ႉၶႃႈ။ ၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ယူႇတီႈၶွင်ႇၶၢဝ်ႇတႆးလွတ်ႈလႅဝ်းၶဝ် ဢွၵ်ႇၼႄဝႆႉၼင်ႇၼႆၶႃႈ။ ပီႈၼွင်ႉတႆးၵေႃႉလႂ်သေၶဝ် ငိၼ်းၶၢဝ်ႇၼႆႉယဝ်ႉ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ယႃႇလိုမ်းပၼ်ဝႆႉ တၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႆႈၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။